ဢဝ်မေႃႈတင်ႈၼမ်ႉမၼ်း ယဝ်ႉၵေႃႈဢဝ်ပႃလုၵ်း ဢဝ်သႂ်ႇၼႂ်းတၵႅင်း ယဝ်ႉၵေႃႈမႃးလူင်းႁႂ်ႈၼၼ်ႉၶႃႈၼႃႇ။ မၼ်းၵူဝ်မၼ်းၸပ်းမေႃႈၶႃႈယဝ်ႉ။ ဢဝ်သႂ်ႇတၵႅင်း ယဝ်ႉၵေႃႈမၼ်းၶူဝ်လႆႈၼမ်ၼၼ်ႉၶႃႈၼႃႇ။ တူၺ်းလၢႆးမၼ်းတႄႉ မၼ်းၵေႃႈဢမ်ႇပေႃးပိူင်ႈၵႃႈႁိုဝ်ၶႃႈၼေႃႈ။ ယူဝ်းယူဝ်းၵေႃႈ ဢဝ်လႃႈ မၼ်းတေၵိုင်ႇ တေၵိုင်ႇ လေႃႇ ၵူၼ်းတူၺ်းၵေႃႈ ပေႃးၵိုင်ႇၸွမ်းဢဝ်ၼေႃႈ။ ၼၼ်ႉ လၢႆးမၼ်းၵေႃႈ မၼ်းဢမ်ႇသႂ်ႇၵႂႃႇႁဵတ်းၼၼ်ၵမ်းလဵဝ်ၼေႃႈ။ ပေႃးဝႃႈဢၼ်သႂ်ႇၵႃႈၼႃႈၼႆႉၼႃႇ မၼ်းဢမ်ႇသႂ်ႇႁိုင်ၼေႃႈ။ သႂ်ႇၵမ်းၼႆႉ မၼ်းပေႃးထွၵ်ႇသႂ်ႇၼႂ်းမေႃႈ လၢႆးမၼ်း ႁဵတ်းႁႂ်ႈမၼ်းယၢပ်ႇၼႆၶႃႈၼႃႇ။ တူၺ်းဢႅပ်ႇၶူဝ်ယဝ်ႉၶႃႈၼေႃႈ။ ၼမ်ႉမၼ်းၵေႃႈသႂ်ႇၼမ်လီၼႃႇၶႃႈၼႃႇ။ ႁဵတ်းႁႂ်ႈၵေႃႈမၼ်းၸပ်းမေႃႈၶႃႈ ပေႃးသႂ်ႇၼမ်ပဵၼ်ၼၼ်ႉတႄႉၼေႃႈ။ ၵမ်းၼႆႉယဝ်ႉၶႃႈၼႃႇ ၶူဝ်ယဝ်ႉယဝ်ႉ ပႃလုၵ်းၶူဝ် ယဝ်ႉၵေႃႈ ဢဝ်မၢၵ်ႇၽိတ်ႉ မၢၵ်ႇၽိတ်ႉလုၵ်ႈ လူဝ်ႇ ၼၼ်ႉ မၢၵ်ႇၽိတ်ႉၶဵဝ်ၵေႃႈမီး မၢၵ်ႇၽိတ်ႉလႅင်ၵေႃႈမီး တင်းမီႇလႅင် မီႇ